မႂ်ႇသုင်ၶႃႈ ၸုမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းၶဝ်တင်းသဵင်ႈ။ မိူဝ်ႈၼႆႉ လိူၼ် 4 လွင်ႈ 12 ၶမ်ႈ ပီတႆး 2112 ၼီႈ၊ ပီၶရိတ်ႉ 2018 လိူၼ်မၢတ်ႉၶျ် ဝၼ်းထီႉ 13 ၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ သိုၵ်းမၢၼ်ႈယိုဝ်းၵွင်ႈလွၵ်ႇငိုတ်ႈၵူၼ်းမိူင်း ၼႂ်းဢိူင်ႇမိူင်းပူလူင်ႁၢဝ်ႈႁႅင်း၊ ဢိၵ်ႇပႃးတင်းၶၢဝ်ႇ ၵူၼ်းမိူင်းႁဵတ်းပၢင်ၵုမ် တီႈမိူင်းဝီး ဢုပ်ႇလွင်ႈႁူဝ်ပဝ်ႈဝၢၼ်ႈပၢင်ႁၢင်ႈ ႁိမ်ၸိင်းတီႈလိၼ်သူၼ်ၵူၼ်းမိူင်းၼႆသေ တေမႃးလူဢၢၼ်ႇၼႄပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ သိုၵ်းမၢၼ်ႈဢဝ်သိုၵ်းသွင်ၸုမ်း ၶဝ်ႈၵႂႃႇတၢဝ်ႈၸွမ်းဝၢၼ်ႈသူၼ်ၵူၼ်းမိူင်းလၢႆလၢႆဝၢၼ်ႈ ၼႂ်းဢိူင်ႇမိူင်းပူလူင် ၸႄႈဝဵင်းမိူင်းပဵင်း ၸႄႈတွၼ်ႈမိူင်းသၢတ်ႇ ယိုဝ်းၵွင်ႈၵၢင်ႇမၢၵ်ႇလူင် ၼႂ်းၵိဝ်ႇၵၢင်ဝၢၼ်ႈ ယၢမ်းၵၢင်ၶိုၼ်းလိုၵ်ႉသေ ႁဵတ်းလွင်ႈလွၵ်ႇငိုတ်ႈၵူၼ်းမိူင်းဝႆႉဝႃႈၼႆ။ မိူဝ်ႈဝၼ်းထီႉ 28 လိူၼ်ၾႅပ်ႉဝႃႇရီႇ ပီ 2018 ၼၼ်ႉ သိုၵ်းမၢၼ်ႈတပ်ႉၵွင် ၶမယ 333 ငဝ်ႈတပ်ႉမိူင်းသၢတ်ႇ ၽၢႆႇတႂ်ႈၵုမ်းၵမ် ၽႅၼ်ၵၢၼ်ယၢၼ်ႇသိုၵ်း ၸၵၶ မၢႆ 14 ငဝ်ႈငုၼ်းတိူင်းသိုၵ်းပိုၼ်ႉတီႈသၢမ်ၸဵင်ႇ တသၶ ၵဵင်းတုင် ဢဝ်ႁႅင်းသိုၵ်း 30 ပၢႆ ၸႅၵ်ႇႁဵတ်းသွင်ၸုမ်း ၶဝ်ႈၵႂႃႇယူႇၼႂ်းဝၢၼ်ႈသူၼ်ၵူၼ်းမိူင်း ဢၼ်မီးၼႂ်းဢိူင်ႇမိူင်းပူလူင်သေယဝ်ႉ ပေႃးထိုင်ယၢမ်းၵၢင်ၶမ်ႈၵၢင်ၶိုၼ်းလိုၵ်ႉမႃး လႆႈမီးလွင်ႈပွႆႇမၢၵ်ႇလူင်လႄႈ ယိုဝ်းၵွင်ႈၸွမ်းၵိဝ်ႇဝၢၼ်ႈ ၵူႈၶမ်ႈၵူႈၶိုၼ်း ႁဵတ်းႁႂ်ႈၵူၼ်းမိူင်းဢွၼ်ၵၼ်တူၵ်းၸႂ်ၵူဝ်ႁႄ ဢမ်ႇႁတ်းၵႂႃႇတၢင်းလႂ် တေႃႇထိုင်ဝၼ်းထီႉ 11 ၵၢင်ၶိုၼ်းၼႆႉၵေႃႈ တိုၵ်ႉယိုဝ်းယူႇတိၵ်းတိၵ်းဝႆႉဝႃႈၼႆ။ ဝၢၼ်ႈၸိူဝ်းဢၼ်သိုၵ်းမၢၼ်ႈၶဝ်ႈၵႂႃႇယူႇတၢဝ်ႈသေ ယိုဝ်းၵွင်ႈၵၢင်ႇမၢၵ်ႇလူင်သႂ်ႇၼၼ်ႉ ပဵၼ်ဝၢၼ်ႈၵုၼ်ၵွၵ်ႇ ဝၢၼ်ႈၵဵင်းႁိၼ် ဝၢၼ်ႈတူင်ႈလႄႈ ဝၢၼ်ႈဝဵင်းႁွင်ႇ ဝဵင်းၸၢၼ်း ဢၼ်မီးၼႂ်းဢိူင်ႇမိူင်းပူလူင်ၸိူဝ်းၼႆႉဝႆႉဝႃႈၼႆ။ ၵဵဝ်ႇၵပ်းလွင်ႈၼႆႉသေ ၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈၼႄဝႃႈ ယိုဝ်းဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ လူင်းၵႂႃႇတိၵ်းတိၵ်းယဝ်ႉ ႁဵတ်းႁႂ်ႈၵူၼ်းဝၢၼ်ႈဢွၼ်ၵၼ်တူၵ်းၸႂ်ၵူဝ်တႄႉတႄႉ။ မိူဝ်ႈလဵဝ် ၽႂ်ၵေႃႈဢမ်ႇပေႃးႁတ်းၵႂႃႇတၢင်းလႂ်ယဝ်ႉ။ တေႃႇထိုင်မိူဝ်ႈလဵဝ်ၵေႃႈ ယင်းတိုၵ်ႉႁဵတ်းယူႇ ယွၼ်ႉသင်သေႁဵတ်းတႄႉဢမ်ႇႁူႉ။ ၶဝ်ႁဵတ်းၸိူင်ႉၼႆဝႆႉသေ လွၵ်ႇငိုတ်ႈၵူၼ်းမိူင်းမႃးၼႆႉ မီး 11 ဝၼ်း 12 ဝၼ်းယဝ်ႉ။ ၵူၼ်းဝၢၼ်ႈၵေႃႈ လႆႈဢွၼ်ၵၼ်ၼွၼ်းၾၢင်ႉဝႆႉဝႃႈၼႆ။ မိူဝ်ႈၼႂ်းဝၼ်းထီႉ 23 ထိုင်ဝၼ်းထီႉ 27 လိူၼ်ၾႅပ်ႉဝႃႇရီႇ ပီ 2018 ပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈတပ်ႉၵွင် ၶမယ 528 မိူင်းပဵင်း ၽၢႆႇတႂ်ႈၵုမ်းၵမ် ငဝ်ႈငုၼ်းတိူင်းသိုၵ်းပိုၼ်ႉတီႈသၢမ်ၸဵင်ႇ တသၶ ၵဵင်းတုင် ၼင်ႇၵဝ်ႇ ဢဝ်ႁႅင်းသိုၵ်း 100 ပၢႆသေ ၶဝ်ႈၵႂႃႇၵူတ်ႇထတ်းၸွမ်းႁိူၼ်းလႄႈဝၢၼ်ႈသူၼ် ၵူၼ်းမိူင်းၼႂ်းဢိူင်ႇမိူင်းပူလူင် ၸႄႈဝဵင်းမိူင်းပဵင်း ႁၢဝ်ႈႁႅင်းသေ တီႉၺွပ်းဢဝ်ၵႂႃႇၵူၼ်းဝၢၼ်ႈၵမ်ႈၽွင်ႈလႄႈ ႁဵတ်းႁႂ်ႈၵူၼ်းဝၢၼ်ႈၼႅင်ၵႅၼ်လႄႈ ဝၢၼ်ႈၼွင် ဢွၼ်ၵၼ်တူၵ်းၸႂ်ၵူဝ်ႁႄ ဢမ်ႇႁတ်းယူႇႁိူၼ်း လႆႈဢွၼ်ၵၼ်တေႃႉၽႃႈၽႅၼ်ႇပူၵ်ႉၶူဝ်းပၢႆႈၽေးၵႂႃႇ တၢင်းၽၢႆႇတူၵ်းၶူင်းဝႆႉတင်းၼမ်ဝႃႈၼႆ။ မိူၼ်ၼင်ႇမိူဝ်ႈႁၢင်ပီ ပီ 2017 ၼႂ်းလိူၼ်တီႇသႅမ်ႇပႃႇ ပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈတပ်ႉၵွင် ၶမယ 333 လႄႈ ၶမယ 580 ငဝ်ႈတပ်ႉမိူင်းသၢတ်ႇ သွင်တပ်ႉႁူမ်ႈၵၼ်သေ မီးလွင်ႈယိုဝ်းမၢၵ်ႇမေႃႇထႃႇလႄႈ ၵွင်ႈဢွၼ်ႇၵွင်ႈၸၢၵ်ႈသႂ်ႇ ၵူၼ်းဝၢၼ်ႈတူင်ႈ ဢိူင်ႇမိူင်းပူလူင် ဢၼ်ၵႂႃႇႁႃတႆႈႁဵၼ် ၸွမ်းတူင်ႈၼႃး လူၺ်ႈဢမ်ႇမီးလွင်ႈတၢင်းသင် ႁဵတ်းႁႂ်ႈၵူၼ်းမိူင်းတူၵ်းၸႂ်ၵူဝ်ႁႄသေဢမ်ႇၵႃး မီးလွင်ႈတီႉၺွပ်းဢဝ်ၵႂႃႇပႃး ပူႇၵၢင်ႉဝၢၼ်ႈတူင်ႈသေ ပေႃႉႁႅမ်ပၼ်ထိုင်တီႈ ႁူဝ်ပေႃးတႅၵ်ႇ ၼႃႈပေႃးမၼ်ႈ ၸိူဝ်းၼႆႉၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ ၵူၼ်းမိူင်းဢၼ်ပဵၼ်ၸဝ်ႈသူၼ်ၼဵင်ႈ သူၼ်ၶႃး သူၼ်ၽိုၼ်းလႄႈ သူၼ်တီႈလိၼ် 62 ႁိူၼ်း ႁူမ်ႈၵၼ်ၸတ်းႁဵတ်းပၢင်ၵုမ် တီႈၸရွပ်ႈဝၢၼ်ႈမိူင်းဝီး ဢုပ်ႇဢူဝ်းငူပ်ႉငီႉၵၼ် ၵဵဝ်ႇလွင်ႈတႃႇၵႄႈလိတ်ႈပၼ်ႁႃ ဢၼ်ႁူဝ်ပဝ်ႈဝၢၼ်ႈပၢင်ႁၢင်ႈ ၽူႈၶဝ်ႈၸုမ်း TNLA မီးလွင်ႈႁိမ်ၸိင်းတီႈလိၼ်သူၼ်ၵူၼ်းမိူင်းဝႆႉၸိူဝ်းၼၼ်ႉဝႃႈၼႆ။ ပၢင်ၵုမ်ၵူၼ်းမိူင်း တီႈဝၢၼ်ႈမိူင်းဝီး ဢိူင်ႇမိူင်းဝီး ၸႄႈဝဵင်းၼမ်ႉၶမ်းၼႆႉ လႆႈၸတ်းႁဵတ်းၵႂႃႇ ၼႂ်းဝၼ်းထီႉ 11 လိူၼ်မၢတ်ႉၶျ် ပီ 2018 ယၢမ်းၵၢင်ၼႂ် 10 မူင်း ထိုင် 12 မူင်း။ ယွၼ်ႉဝႃႈ ၼႂ်းဝၼ်းထီႉ 8 လိူၼ်မၢတ်ႉၶျ် ပီ 2018 ပူၼ်ႉမႃးၼၼ်ႉ ႁူဝ်ပဝ်ႈဝၢၼ်ႈပၢင်ႁၢင်ႈ ဢၢႆႈထုၼ်း ႁွင်ႉ ၵုၼ်ႉပီး ဢၼ်ပဵၼ်ၽူႈၶဝ်ႈၸုမ်း TNLA လႆႈဢွၼ်ႁူဝ်ၵူၼ်းသေ ၵႂႃႇပၵ်းလၵ်းပႂ်ႉ တီႈၼႂ်းသူၼ်ၵူၼ်းမိူင်းသေ တႅမ်ႈလိၵ်ႈသႂ်ႇဝႃႈ ပဵၼ်တီႈလိၼ်ပၢင်ႁၢင်ႈၼႆလႄႈ ယွၼ်ႉလွင်ႈၼႆႉသေ ၵူၼ်းမိူင်းၸင်ႇလႆႈႁူမ်ႈၵၼ်ၸတ်းပၢင်ၵုမ်ဝႃႈၼႆ။ ၼႂ်းပၢင်ၵုမ်ၼၼ်ႉ ၵူၼ်းမိူင်းၸဝ်ႈသူၼ် ဢၼ်ထုၵ်ႇၸုမ်းႁူဝ်ပဝ်ႈဝၢၼ်ႈပၢင်ႁၢင်ႈ လွၵ်ႇငိုတ်ႈ ၽွင်းၵႂႃႇႁဵတ်းၵၢၼ်ၼႂ်းသူၼ် ၵေႃႉၼိုင်ႈလၢတ်ႈၼႄဝႃႈ ဢမ်ႇလိူဝ်လႆႈ ႁဝ်းဢမ်ႇမီးဢႃႇၼႃႇသင် ၵႃႈလႆႈသႂ်ႇၶွၼ်ႇပၼ်ၶဝ် 1 ဢေႇၵလႂ် 150,000 ပျႃးဝႃႈၼႆ။ ၸွမ်းၼင်ႇၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄသေ လႆႈႁူႉဝႃႈ ၵၢၼ်ႁိမ်ၸိင်းတီႈလိၼ်ၵူၼ်းဝၢၼ်ႈ ၼႂ်းဢိူင်ႇမိူင်းဝီးၼႆႉ ၵူၼ်းယူႇၽၢႆႇလင်ပၼ်ႁႅင်း ၸုမ်းႁူဝ်ပဝ်ႈဝၢၼ်ႈပၢင်ႁၢင်ႈၶဝ်ပဵၼ် ၽွင်းတႅၼ်းသၽႃးပလွင်လႄႈ ၸုမ်းသိုၵ်းပလွင် TNLA ၸိူဝ်းၼႆႉဝႃႈၼႆ။ ယွၼ်ႉလွင်ႈတၢင်းၸိူဝ်းၼႆႉသေ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ ဢမ်ႇၸၢင်ႈၶတ်းၶႂၢင်တွပ်ႇထဵင်သင်ၶိုၼ်း။ ပႅၵ်ႉသမ်ႉ တီႈၼႂ်းဝၢၼ်ႈမိူင်းဝီးၼႆႉ မီးတပ်ႉသိုၵ်းမၢၼ်ႈ တပ်ႉမ 88 ဢၼ်ၽူႈၵွၼ်းတပ်ႉပဵၼ် ၸဝ်ႈသိုၵ်းလူင် တၢၼ်ႉသိၼ်ႇဢူး ဢဝ်ပုၼ်ႈၽွၼ်းၵုမ်းၵမ်ဝႆႉ မီးၸုမ်းပျီႇတူႉၸိတ်ႉလႄႈ ၽၢႆႇလူင်ပွင်ၸိုင်ႈမၢၼ်ႈယူႇသေတႃႉ ၵူၺ်းၵႃႈ တိုၵ်ႉလႆႈထုၵ်ႇသိုၵ်း TNLA လွၵ်ႇငိုတ်ႈ လူၺ်ႈဢမ်ႇမီးလွင်ႈၽဵင်ႇပဵင်းၸွမ်းတြႃးလႄႈ မီးလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းတင်းၼမ်ဝႆႉဝႃႈၼႆ။ လွင်ႈၼႆႉ ၵူၼ်းမိူင်းၼႂ်းပိုၼ်ႉတီႈ ထၢင်ႇထိူမ်သေ ပွင်ႉၶၢင်းလၢတ်ႈၼႄဝႃႈ ၵဵဝ်ႇၵပ်းလွင်ႈၼႆႉ ၽၢႆႇၸုမ်းလူင်ပွင်ၸိုင်ႈမၢၼ်ႈ ႁူႉၸွမ်းယူႇ ၵူၺ်းဢမ်ႇတူၺ်းထိုင်ပၼ်လႆႈၼႆ ပဵၼ်ဢၼ်လီဢၢမ်းယူႇ။ ဢမ်ႇၼၼ် ႁဵတ်းဢမ်ႇႁူႉဢမ်ႇႁၼ်ဝႆႉ။ ပၼ်ႁႃဢၼ်ၼႆႉ ၵိူတ်ႇၶိုၼ်ႈမႃး 2-3 လိူၼ်ယဝ်ႉ။ ၼႂ်းၶၢဝ်ႇၼႂ်းငၢဝ်းၵေႃႈ ဢွၵ်ႇၵႂႃႇယဝ်ႉ။ လူင်ပွင်ၸိုင်ႈ ဢမ်ႇႁူႉၸွမ်းဢမ်ႇႁၼ်ၸွမ်းတႄႉ ဢမ်ႇပဵၼ်လႆႈ။ တင်ႈၸႂ်ႁႂ်ႈၸၢဝ်းၶိူဝ်းၼင်ႇၵၼ် ၽိတ်းမေႃးႁႅမ်ၵၼ်ၶိုၼ်းလႄႈ ၸင်ႇပိုၼ်ႉပွႆႇပႅတ်ႈ ႁဝ်းၶႃႈၵူၼ်းမိူင်းၸိူင်ႉၼႆႁိုဝ် ဢမ်ႇႁူႉၼႆယဝ်ႉ။ သူၼ်ၸိူဝ်းဢၼ်တေလႆႈသွင်ႇၶွၼ်ႇပၼ် ၸုမ်းႁူဝ်ပဝ်ႈဝၢၼ်ႈပၢင်ႁၢင်ႇၶဝ်ၼႆႉ ပဵၼ်ၶွင်ပူႇမွၼ်ႇၼႆႉယႃႈႁဝ်းပၼ်ဝႆႉ။ ႁဝ်းလႆႈႁဵတ်းၵိၼ်မႃး ၸဵမ်မိူဝ်ႈၸူဝ်ႈပူႇမွၼ်ႇပၢၼ်မွၼ်ႇႁဝ်းယဝ်ႉ။ ႁဵတ်းသင်သမ်ႉတိုၵ်ႉဝႃႈ လူဝ်ႇလႆႈသွင်ႇၶွၼ်ႇပၼ်ၶဝ်ထႅင်ႈ။ ပလွင်ပဵၼ်လူင်ပွင်ၸိုင်ႈႁႃႉ မၢၼ်ႈပဵၼ်လူင်ပွင်ၸိုင်ႈႁႃႉၼႆ ၸိုင်ဢမ်ႇတူၺ်းထိုင်ႁဝ်းၶႃႈ ပေႃႈမႄႈၵူၼ်းမိူင်း ၸိူဝ်းဢၼ်ထုၵ်ႇတဵၵ်းတဵင်ဝႆႉယူႇဝႃႈၼႆ။ ဝၢႆးပၢင်ၵုမ် ၸဝ်ႈသူၼ်ၼဵင်ႈ သူၼ်ၶႃး သူၼ်ၽိုၼ်းလႄႈ သူၼ်တီႈလိၼ် ဢၼ်ၸတ်းႁဵတ်းတီႈၸရွပ်ႈဝၢၼ်ႈမိူင်းဝီး ယဝ်ႉတူဝ်ႈယဝ်ႉၼၼ်ႉ ၵူၼ်းမိူင်းၶိုၼ်းလႆႈမီးလွင်ႈဢုပ်ႇဢူဝ်းငူပ်ႉငီႉၵၼ်တင်း ၽူႈတၢင်တူဝ် ၸုမ်းႁူဝ်ပဝ်ႈဝၢၼ်ႈပၢင်ႁၢင်ႇသွင်ၵေႃႉသေ လႆႈငူပ်ႉငီႉၵၼ် ၵဵဝ်ႇၵၢၼ်သွင်ႇၶွၼ်ႇတီႈလိၼ်သူၼ် လုၵ်ႉတီႈၵႃႈၶၼ် 1 ဢေႇၵ 150,000 ပျႃး တူၵ်းလူင်းပဵၼ်ၵႂႃႇ 1 ဢေႇၵ 75,000 ပျႃးဝႆႉဝႃႈၼႆ။ ပၼ်ႁႃတီႈလိၼ်လႄႈ လွင်ႈၵၢၼ်ယွၼ်းၶွၼ်ႇတီႈလိၼ်ၵူၼ်းမိူင်း ၼႂ်းၵႄႈၵၢင် ၸဝ်ႈသူၼ်ၼဵင်ႈ သူၼ်ၶႃး သူၼ်ၽိုၼ်းလႄႈ သူၼ်တီႈလိၼ် ဢၼ်ပဵၼ်ၵူၼ်းမိူင်းဝီးလႄႈ ႁူဝ်ပဝ်ႈဝၢၼ်ႈပၢင်ႁၢင်ႇၼႆႉ ပဵၼ်မႃးထႅင်ႈ မိူဝ်ႈၼႂ်းလိူၼ်တီႇသႅမ်ႇပႃႇ ပီ 2017။ ဢွၼ်ၼႃႈၼၼ်ႉ ၼႂ်းပီ 2012 ၽွင်းလူင်ပွင်ၸိုင်ႈၶႄႇ တႅၵ်ႈတီႈလိၼ် တႃႇၽင်တေႃႇလွတ်ႇၵႅတ်ႉလႄႈ ၼမ်ႉမၼ်းၼၼ်ႉၵေႃႈ ႁူဝ်ပဝ်ႈဝၢၼ်ႈပၢင်ႁၢင်ႇ ယၢမ်ႈမီးလွင်ႈႁိမ်ၸိင်းမႃးပွၵ်ႈၼိုင်ႈယဝ်ႉသေတႃႉ ၽွင်းၼၼ်ႉ ယွၼ်ႉမၼ်းပႆႇမီးဢႃႇၼႃႇႁႅင်းလႄႈ လွင်ႈၼႆႉလႆႈယဝ်ႉတူဝ်ႈလီငၢမ်းၵႂႃႇသေ လူၺ်ႈမီးၽၢႆႇၵဵဝ်ႇၶွင်ႈ ၸုမ်းလူင်ပွင်ၸိုင်ႈမၢၼ်ႈ ၼႂ်းၵႄႈၵၢင်သေ ၸတ်းၵၢၼ်ပၼ်ၵႂႃႇၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးလွတ်ႈလႅဝ်းၶဝ် တင်းသဵင်ႈယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။